ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ မႂ်ႇသုင်ၼွင်ႉၼွင်ႉႁဝ်းၶဝ် ၵူႈတီႈၵူႈလႅၼ်ၶႃႈ။ ဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ မိူဝ်ႈၼႆႉတေမႃးမွၵ်ႇၵဵဝ်ႇလူၺ်ႈလွင်ႈၶၢဝ်ႇၶူဝ်ႇဝိတ်ႉ 19 တီႈၼႂ်းဝဵင်းမိူင်းၵွၵ်ႇၶႃႈၼေႃႈ တီႈၼႂ်းၵုင်းထဵပ်ႈၶႃႈ။ မၼ်းတေမီးဝႆႉလၢႆၵေႃႉဝႆႉၶႃႈၼႃႇ မိူဝ်ႈၼႆႉၶႃႈၼေႃႈ။ ဢၼ်တီႈပိူၼ်ႈၵႂႃႇၵူတ်ႇ မိူၼ်ၸိူင်ႉဝႃႈ ၵႂႃႇၵူတ်ႇၸွမ်းပဵၼ်ယွမ်ႇပဵၼ်ယွမ်ႇၼၼ်ႉၶႃႈၼေႃႈ ၺႃး 90 ၵေႃႉၶႃႈဝႃႈၼေႃႈ။ ယဝ်ႉၵေႃႈ ဢၼ်မိူၼ်ၸိူင်ႉဝႃႈ မိူၼ်ပႆၶဝ်ႈမႃး ၶဝ်ႁႂ်ႈလႆႈၵူတ်ႇၼၼ်ႉၼႃႇၶႃႈ ယဝ်ႉၺႃးသၢမ်ၵေႃႉၼႆၶႃႈၼေႃႈ မိူဝ်ႈၼႆႉၼေႃႈ။ ပီႈၼွင်ႉတႆးႁဝ်းၶဝ် ၵေႃႉလႂ်လၢႆလၢႆ တီႈဢၼ်လႆႈၵႂႃႇႁူၵ်းတီႈႁူၵ်းၵၢတ်ႇ တီႈၼႂ်းဝၢင်းၶႅၼ်ႇ တီႈၼႂ်းဝီႇတီႇဢူဝ်ႇၼႆႉၼႃႇၼွင်ႉၼႃႇ ၵေႃႉလႂ်ၵေႃႈယဝ်ႉၶႃႈ။ ပေႃးဝႃႈၶဝ်ႈၵႂႃႇတီႈၼႂ်းၵၢတ်ႇဢၼ်ၼႆႉ ၵႂႃႇသိုဝ်ႉၶဝ်ႈသိုဝ်ႉၽၵ်း သိုဝ်ႉယၢင်ႇတီႈၼႂ်းၵၢတ်ႇၼႆႉၵေႃႈယဝ်ႉၼေႃႈ။ မိူၼ်ၸိူင်ႉဝႃႈ ၵူဝ်ဝႃႈပဵၼ်ၵူၼ်းတီႈဢၼ်လႅပ်ႈတေၸပ်းၸိူဝ်ႉၶူဝ်ႇဝိတ်ႉၼၼ်ႉၼႆၶႃႈၼေႃႈ ႁႂ်ႈၵႂႃႇၵူတ်ႇဝႆးဝႆးၼႆၶႃႈၼေႃႈ။ ပဵၼ်တီႈႁၢင်ႈလႃႈလႃႈ ၼိုင်ႈၶႃႈ တလၢတ်ႇသႅင်ၾႃႉၼႆၶႃႈၼေႃႈ တလၢတ်ႇသႅင်ၾႃႉ။ သွင်ၶႃႈ တလၢတ်ႇသုၼ်ၵၢၼ်ၶႃႉဝၢင်းၶႄႇၶႃႈၼေႃႈ။ သၢမ်ၶႃႈ တလၢတ်ႇၵိတီႇၼႆၼေႃႈ။ တီႈသီႇၶႃႈ တလၢတ်ႇၽႃးသူမ်ၶႃႈ တလၢတ်ႇၽႃးသူမ်ၶႃႈၼေႃႈ။ တီႈႁႃႈ တလၢတ်ႇမႂ်ႇဝၢင်းၶႄႇၼႆၶႃႈၼေႃႈ။ တီႈႁူၵ်းၶႃႈ တီႈႁူၵ်း တလၢတ်ႇဝၼ်းတိူဝ်ႇၼႆၼေႃႈ တလၢတ်ႇဝၼ်းတိူဝ်ႇၼႆၼေႃႈ။ ၼွင်ႉၼွင်ႉၶဝ်ၵေႃႉလႂ်သမ်ႉဝႃႈ ယူႇၸမ်ၸမ်ႁိမ်းႁွမ်းၵၢတ်ႇဢၼ်ၼႆႉလႄႈသင် ၵေႃႉလႂ်လႆႈၵႂႃႇမႃးလႄႈသင်ၼႆၼေႃႈ ႁႂ်ႈၵႂႃႇၵူတ်ႇတူၺ်းဝႆးဝႆးၼႃႇၼွင်ႉၼႃႇ။ မၢႆၾူင်းတီႈဢၼ်ၵပ်းသိုပ်ႇၵႂႃႇတီႈၼၼ်ႉၶႃႈၼေႃႈ 02-203-2393 ဢမ်ႇၼၼ်လႄႈ 02-203 လႄႈ 2396 ၼႆၼေႃႈ။ ဢၼ်ၼႆႉပဵၼ်မိူင်းၼႂ်းၵုင်းထဵပ်ႈဝၼ်းၼႆႉၶႃႈၼေႃႈ။ ၼႂ်းၵုင်းထဵပ်ႈၼႆႉ ဢမ်ႇယၢမ်ႈၺႃး ဢမ်ႇယၢမ်ႈယိၼ်းဝႃႈၼမ်တၢၼ်ႇၼႆႉပွၵ်ႈၼေႃႈ။ မိူဝ်ႈၼႆႉၼႆႉပဵၼ် 93 ၵေႃႉၼႆၶႃႈၼေႃႈ။ ၵွပ်ႈၼၼ် မၼ်းလီၵူဝ် ဢၼ်တီႈပိူၼ်ႈႁွင်ႉဝႃႈႁိုဝ် တီႈဢၼ်မိူၼ်ၸိူင်ႉဝႃႈ လႅပ်ႈတေမီး လႅပ်ႈတေပဵၼ်ၸပ်းၵႂႃႇၼႆႉ ထႅင်ႈမွၵ်ႈႁိမ်းပဵၼ် 1000 ပၢႆၵွၼ်ႇၼႆၶႃႈၼေႃႈ။ ၼႆႉ ၶဝ်ဝႃႈၸိူင်ႉၼႆၶႃႈ။ တႄႇမိူဝ်ႈဝၼ်းထီႉ 20 လိူၼ် 2 ဢၼ်ပူၼ်ႉမႃးၶႃႈၼေႃႈ ယဝ်ႉၵေႃႈ တေႃႇပေႃးထိုင်ဝၼ်းထီႉ 13 လိူၼ် 3 ၼႂ်းလိူၼ်ၼႆႉၶႃႈ။ တေႃႇပေႃးထိုင်မိူဝ်ႈဝႃးၼၼ်ႉ လၢတ်ႈငၢႆႈငၢႆႈၵေႃႈ တႄႇမိူဝ်ႈဝၼ်းထီႉ 20 လိူၼ်ပူၼ်ႉမႃး တေႃႇပေႃးထိုင်မိူဝ်ႈဝႃးၶႃႈၼေႃႈ။ ၽၢႆႇၼႂ်းဢတၢင်း 1 လိူၼ်ၼႆႉၶႃႈၼေႃႈ 1 လိူၼ်ပူၼ်ႉမႃးၼၼ်ႉၶႃႈၼေႃႈ ၽႂ်လႆႈၵႂႃႇတီႈၵၢတ်ႇႁူၵ်းဢၼ်ၼႆႉ ႁူၵ်းတီႈဢၼ်တီႈလၢတ်ႈမႃးၼႆႉၶႃႈၼေႃႈ။ လၢတ်ႈၼႄထႅင်ႈၵမ်းၼႃႇၼွင်ႉၼႃႇ လၢတ်ႈၼႄထႅင်ႈၵမ်းၶႃႈ။ ၵၢတ်ႇထီႉၼိုင်ႈၶႃႈ ၸိုဝ်ႈမၼ်းႁွင်ႉဝႃႈ ၵၢတ်ႇသႅင်ၾႃႉၼႆၶႃႈၼေႃႈ။ ၵၢတ်ႇထီႉသွင်ၶႃႈ တလၢတ်ႇသုၼ်ၵၢၼ်ၶႃႉဝၢင်းၶႄႇၼႆၶႃႈၼေႃႈ။ ၵၢတ်ႇထီႉသၢမ်ၶႃႈ တလၢတ်ႇၵိတီႇၶႃႈ။ ၵၢတ်ႇထီႉသီႇၼႃႇၼွင်ႉၼႃႇ တလၢတ်ႇၽႃးသူမ်ၶႃႈဝႃႈၼေႃႈ။ ၵၢတ်ႇထီႉႁႃႈၶႃႈ တလၢတ်ႇမႂ်ႇဝၢင်းၶႄႇၶႃႈၼေႃႈ။ ယဝ်ႉၵေႃႈ ၵၢတ်ႇထီႉႁူၵ်းၶႃႈ တလၢတ်ႇဝၼ်းတိူဝ်ႇၼႆၶႃႈၼေႃႈ။ ဢေႃႈၶႃႈ ၽႂ်လႆႈယူႇၼႂ်းၵုင်းထဵပ်ႈလၢႆလၢႆ ၶႅၼ်းတေႃႈၸွႆႈမွၵ်ႇလၢတ်ႈတေႃႇၵၼ်ၽွင်ႈၶႃႈၼေႃႈ။ မိူၼ်ၸိူင်ႉဝႃႈ ၼွင်ႉၼွင်ႉၶဝ် မိူၼ်ၸိူင်ႉဝႃႈ ၵႂႃႇႁဵတ်းၵၢၼ်တီႈလဵဝ်ၵၼ်ႁႂ်ႈၼႆ ၵေႃႉႁမ်ႉယူႇဝၢင်းၶႄႇၼႆ မႃးၺႃးၵၼ်ၼႆ ဢၼ်ၼႆႉသတိဝႆႉလီလီၼႃႇၼွင်ႉၼႃႇ။ မိူၼ်ဝႃႈ ၼွင်ႉၶဝ်ယူႇဝၢင်းယႂ်ႇၼႆလႄႈ တႄႉၵေႃႉၼွင်ႉၶဝ်ယူႇဝၢင်းၶႄႇ ၵႂႃႇၵၢတ်ႇတိတ်းၵၼ်ၼႆမႃးၼႆ ၵႂႃႇၺႃးၵၼ် လီၵူဝ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်ႁူင်ႇမႆႈၸႂ်ၸွမ်းၼွင်ႉၼွင်ႉၶဝ် ၸိူဝ်းယူႇၼႂ်းၵုင်းထဵပ်ႈၶႃႈၼေႃႈ။ ၵေႃႉယူႇတီႈ သုၶုမ်ဝိတ်ႉၼႆလႄႈ တႃႇၵေႃႉႁမ်ႉယူႇထႅဝ်ဝၢင်းၶႄႇ ၵႂႃႇယၢမ်ႈၵႂႃႇၵၢတ်ႇၼႆမႃးၼႆ ပေႃးၼွင်ႉၶဝ်ၵႂႃႇႁဵတ်းၵၢၼ်တီႈလဵဝ်ၵၼ်ၵေႃႈ ဢၼ်ၼၼ်ႉၵေႃႈလီၵူဝ်ၼႃႇၼွင်ႉၼႃႇ။ ၶႅၼ်းတေႃႈၸွႆႈၵၼ်မွၵ်ႇလၢတ်ႈၽွင်ႈၼေႃႈ ၸွႆႈၵၼ်တဵၵ်းသျႄးတဵၵ်းၽႄၽွင်ႈၶႃႈၼေႃႈ။ ဢေႃႈၶႃႈ တၢင်းလီၵုသူဝ်ႇတီႈၵၼ်ၼႆႉ ႁႂ်ႈလႆႈၽဵင်ႇပဵင်းၵၼ်ၵူႈၵေႃႉၼႃႇၼွင်ႉၼႃႇ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလွတ်ႈၽေးလွတ်ႈလၢၼ်ႇ ႁႂ်ႈၽီလီၽီငၢမ်း ၸွႆႈၵႅတ်ႇၶႄႁႄႉၵင်ႈပၼ်ၼွင်ႉၼွင်ႉၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။